ၽူႈၸၢႆးလူဝ်ႇၾၢင်ႉၼႂ်းသၢမ်လွင်ႈ ထွမ်ႇတင်းၼႆႉၶႃႈ။ မိူဝ်ႈၽွင်းၼုမ်ႇ ၸိတ်းၸႂ်ယင်းဢမ်ႇပႆႇမၼ်ႈၵိုမ်း တေလႆႈၾၢင်ႉလွင်ႈၵဵဝ်ႇၵပ်း မႄႈယႃႈၼၢင်းယိင်း။ မိူဝ်ႈတိုၵ်ႉၶိုၼ်ႈယႂ်ႇ မီးႁႅင်းထၢတ်ႈၸႂ်ၵႅၼ်ႇၶႅင်ၶိုၼ်ႈ တေလႆႈၾၢင်ႉလွင်ႈၽိတ်းထဵင် မီးသူပ်းသဵင်တမ်ႈတီႈၵၼ်။ မိူဝ်ႈထိုင်ယၢမ်းထဝ်ႈ လွင်ႈၵႅၼ်ႇၶႅင်ယုပ်ႈယွမ်းလူင်းၼႃႇ တေလႆႈၾၢင်ႉလွင်ႈ လၢပ်ႇမၢၵ်ႈလေႃးၽ ၶႂ်ႈလႆႈၼမ်။ ၶေႃႈမၢႆၼိုင်ႈ မိူဝ်ႈဢႃႇယုယင်းလဵၵ်ႉ လိူတ်ႈလူမ်းလႄႈ ဢဵၼ်ႁႅင်းယင်းမီးယူႇ။ ၵူၼ်းမိူဝ်ႈၵွၼ်ႇလၢတ်ႈဝႃႈ ႁႂ်ႈငိူင်ႉဝႄႈၼႂ်းလွင်ႈၶွင်ၵႃႇမၵုင်ႇ။ မိူဝ်ႈဢႃႇယုယင်းလဵၵ်ႉၼၼ်ႉ ႁႅင်းထၢတ်ႈၸႂ်ယင်းဢမ်ႇပႆႇၵႅၼ်ႇၶႅင်ပေႃး ၸၢင်ႈတေၵႂၢင်မဝ်းၼႂ်းသုရႃႇၼႃႇရီႇ ၼမ်ႉမဝ်းတင်းၼၢင်းယိင်း ၼမ်ပူၼ်ႉတီႈၵႂႃႇ ထိုင်ပေႃးသုမ်းၵူၼ်း လႄႈ သုမ်းဢၼႃႇၵၢတ်ႈၼႃႇ ၶွင်တူဝ်ၸဝ်ႈၵဝ်ႇမၼ်းၵႂႃႇ။ ၵွပ်ႈၸိူင်ႉၼၼ် ၽွင်းဢႃႇယုယင်းလဵၵ်ႉၼၼ်ႉ တေလႆႈငိူင်ႉဝႄႈၼႂ်းၼမ်ႉမဝ်းၼၢင်းယိင်း လႄႈ ၵႃႇမၵုင်ႇႁႂ်ႈလႆႈ။ ၶေႃႈမၢႆသွင် ယႂ်ႇမႃးၵႃႈသုင်မႃး မီးလိူတ်ႈလူမ်း မီးဢဵၼ်ႁႅင်းတဵမ်တီႈ။ ၵူၼ်းမိူဝ်ႈၵွၼ်ႇဝႃႈ ႁႂ်ႈငိူင်ႉဝႄႈၵၢၼ်ၽိတ်းထဵင်သူပ်းသဵင်ၵၼ်။ မိူဝ်ႈပဵၼ်ၵူၼ်းၼုမ်ႇၼၼ်ႉ မီးဢဵၼ်ႁႅင်းၵႅၼ်ႇၶႅင် တေလႆႈၾၢင်ႉၵၢၼ်ၽိတ်းထဵင်မီးသူပ်းသဵင်တီႈၵၼ်။ ၵွပ်ႈႁႅင်းထၢတ်ႈၸႂ်ၵႅၼ်ႇၶႅင် ႁူမ်ႈပႃးတင်း မီးဢဵၼ်ႁႅင်း တီႈၸဝ်ႈၵဝ်ႇမၼ်းမီးၼၼ်ႉၼႃႇ ၸၢင်ႈတေ လိုမ်းတူဝ်လိုမ်းၶိင်း လႆႈႁဵတ်းႁၢႆႉၼႃႇ တမ်ႈတီႈပိူၼ်ႈ ထိုင်ပေႃး တူဝ်ၸဝ်ႈၵဝ်ႇမၼ်းၺႃးတၢမ်ႇ တူၵ်းထွင်ႇ ဢမ်ႇၼၼ်ၵေႃႈ ၺႃးပိူၼ်ႈႁဵတ်းႁၢႆႉတမ်ႈတီႈတူဝ်ႁဝ်း ထိုင်ပေႃးႁဵတ်းႁႂ်ႈလၵ်ႉၶၼႃႇလူႉၵႂႃႇ ႁိုဝ်တၢႆလႆႈ။ ၵွပ်ႈၸိူင်ႉၼၼ် မိူဝ်ႈၽွင်းတိုၵ်ႉပဵၼ်မၢဝ်ႇၼုမ်ႇၼၼ်ႉ တေလႆႈၾၢင်ႉသတိၼမ်ၼမ် ၼႂ်းလွင်ႈၶွင်ၵၢၼ်ၽိတ်းမေႃးၵၼ်။ ၶေႃႈမၢႆသၢမ် ပေႃးၵႄႇထဝ်ႈမႃး လိူတ်ႈလူမ်းဢဵၼ်ႁႅင်းၵေႃႈ ယုပ်ႈယွမ်းလူင်းယဝ်ႉ။ ၵူၼ်းမိူဝ်ႈၵွၼ်ႇဝႃႈ ႁႂ်ႈၾၢင်ႉသတိလွင်ႈလၢပ်ႇမၢၵ်ႈလေႃးၽၼမ်။ မိူဝ်ႈၵႄႇထဝ်ႈမႃးၼၼ်ႉ လူဝ်ႇလႆႈၾၢင်ႉသတိယႂ်ႇယႂ်ႇၼမ်ၼမ် လွင်ႈလေႃးၽ လွင်ႈၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် မိူၼ်ပိူၼ်ႈၼၼ်ႉၼႆ ႁိုဝ် ၶႂ်ႈယူႇပႃႈၼိူဝ်ပိူၼ်ႈၼႃႇ ၸၢင်ႈတေဢွၼ်မႃးလွင်ႈယေႃးၵႃႇတၢင်းပဵၼ် လွင်ႈသႄႉၼႄး တမ်ႈတီႈပိူၼ်ႈဝႃႈသႂ်ႇ လွင်ႈမီးဝႃႈသႂ်ႇ လွင်ႈမႂ်ႇဝႃႈဢဝ်ပၼ်ၼမ်ႉပဵၼ်တူဝ်မဵဝ်းၼၼ်ႉ။ ၵူၼ်းႁဝ်းၼၼ်ႉၼႃႇ ယိင်ႈၵႄႇထဝ်ႈၼႃႇ ယိင်ႈတေမီးၸႂ်လၢပ်ႇမၢၵ်ႈလေႃးၽၼမ်ၶိုၼ်ႈ ၸွမ်းတူၺ်းလႃႈ။ မၼ်းလွင်ႈလၢပ်ႇမၢၵ်ႈလေႃးၽၼႆႉ ပေႃးယိင်ႈထဝ်ႈၼႆႉ မီးၼမ်လိူဝ်သေ မိူဝ်ႈၽွင်းႁဝ်းယင်းတိုၵ်ႉၵေႃႉလဵၵ်ႉ လႄႈ တိုၵ်ႉပဵၼ်ၼုမ်ႇ။ ၵွပ်ႈၸိူင်ႉၼၼ် လူဝ်ႇလႆႈၾၢင်ႉသတိလွင်ႈမီးၸႂ်လေႃးၽၼမ်ၶွင်တူဝ်ၵဝ်ႇမၼ်းၼႃႇ။ မိူဝ်ႈတွၼ်ႈပၢႆၶွင်ၸၢတ်ႈပၢၼ်ၵူၼ်းႁဝ်းၼၼ်ႉၼႆႉ လူဝ်ႇၸႂ်ႉၸၢတ်ႈပၢၼ် ႁႂ်ႈမီးတၢင်းသိူဝ်းၼႆႉလီသေပိူၼ်ႈ။ ယႃႇပေၵုမ်ႇၵႂႃႇမီးၸႂ်လၢပ်ႇမၢၵ်ႈလေႃးၽၶႃႈလႃႈၼႃႇ။ လေႃးၽၼမ် တုၵ်ႉၶၼမ်ၼႃႇ။ ယၢမ်ႈယိၼ်းၸႂ်ၼေႃႈ။ လေႃးၽၵေႇၵေႃႈ တုၵ်ႉၶၵေႇ၊ ဢမ်ႇမီးလေႃးၽၵေႃႈ ဢမ်ႇတုၵ်ႉၶယဝ်ႉၼႆ။ ဢၼ်ၼႆႉ ႁဝ်းလၢတ်ႈထိုင်မိူဝ်ႈပေႃးၵႄႇထဝ်ႈမႃး။ ပေႃးႁဝ်းႁဵတ်းၸွမ်းလႆႈတင်းသၢမ်ၶေႃႈၼႆႉယဝ်ႉၼႆ ၸၢတ်ႈပၢၼ်တေၵတ်းယဵၼ်သိူဝ်းသႃႇတဵမ်ထူၼ်ႈ။ ပေႃးႁဝ်းႁဵတ်းၽိတ်းတင်းသၢမ်ၶေႃႈၼႆႉယဝ်ႉၼႆၸိုင် ၸၢတ်ႈပၢၼ်တေလူမ်ႇၸူမ် ပဵၼ်ဢၼ်မၢၼ်ႇမႅၼ်ႈယဝ်ႉ။ လူမ်ႇၼႆႉ ႁူႉၸၵ်းႁိုဝ်။ လူမ်ႇ ၼွင်လူမ်ႇ လိၼ်လူမ်ႇ ပေႃးလူမ်ႇၵေႃႈ လူမ်ႇၸူမ်ဢႃႈ ၼႆႉၼႃႇ။ ယၢမ်းလဵၵ်ႉ ယႃႇႁႂ်ႈတူဝ်ၵဝ်ႇတူၵ်းယူႇၼႂ်းလွင်ႈၵႂၢင်မဝ်း။ ယၢမ်းၼုမ်ႇ ယႃႇႁႂ်ႈတူဝ်ၵဝ်ႇယူႇတႂ်ႈလွင်ႈတေႃးသ။ ယၢမ်းထဝ်ႈ ယႃႇႁႂ်ႈတူဝ်ၵဝ်ႇမီးလွင်ႈလေႃးၽ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၼ်မႂ်ႇ ဝူၼ်ႉထိုင်ၸူဝ်ႇၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။